ပၢင်ႇလၢႆႇသၼ်ႇၶွၼ်းဝႆ ၼၵႃးၽူႈၸႂ်လီ ၶၢမ်ႇသုၼ်ႉတူဝ် ၵွပ်ႈပုၼ်ႈတႃႇတေၵႅတ်ႇၶႄသၢႆလိူတ်ႈၸဝ်ႈၶုၼ်ဢိၼ်း။ ၼႆႉပဵၼ်ဢပုမ်ႇတၢင်းႁၵ်ႉမႁႃႇ တီႈၼိူဝ်လူၵ်ႈမိူင်းၵူၼ်း။ ဢမ်ႇထၢင်ႇဝႃႈ တူဝ်သတ်းလဵၵ်ႉလဵၵ်ႉဢွၼ်ႇၵူၺ်း တေပဵၼ်ၵၢၵ်ႇသေႃး ဢဝ်ၶဝ်ၵႂႃႇထိုင်တၢင်းတၢႆ မႁႃႇထဵပ်ႈတေပိၼ်ႈၵမ်ႇၸတႃႇၶဝ်တင်းသွင်လႆႈယူႇႁိုဝ်ၼၼ်ႉ ႁဝ်းမႃးႁပ်ႉထွမ်ႇၸွမ်းၵၼ် တီႈၼႂ်းဢပုမ်ႇဢၼ်မီးၸိုဝ်ႈဝႃႈ သီႇရိၼၼ်ႇထ ၶီႇၼၵႃး ပုၼ်ႈတႃႇတေၸွမ်းသွၵ်ႈႁႃသူ။ ၵူၺ်းၵႃႈ ၸူဝ်ႈပႆႇၵႂႃႇထွမ်ႇဢပုမ်ႇၼႆႉ ၶႃႈၶႂ်ႈတူၵ်းယွၼ်းထိုင် ၽူႈပၼ်ႁႅင်းၶႃႈၵူႈၵေႃႉ ၶႅၼ်းတေႃႈၶဝ်ႈၵႂႃႇတီႈၼႂ်းတိၵ်ႉတွၵ်ႉယဝ်ႉ ၶဝ်ႈၵႂႃႇတႅမ်ႈႁႃဝႃႈ ဢပုမ်ႇလီထွမ်ႇၼႆသေ ၵႂႃႇတိတ်းတၢမ်းဝႆႉပၼ် ၶွင်ႉၶႃႈ တီႈၼႂ်းတိၵ်ႉတွၵ်ႉၽွင်ႈၶႃႈ။ ၶွင်ႉငဝ်ႈတိုၼ်းၶႃႈ တိုၼ်းတႅမ်ႈဝႆႉဝႃႈ ဢပုမ်ႇလီထွမ်ႇၼႆသေ ၶႅၼ်းတေႃႈတိတ်းတၢမ်းဝႆႉပၼ် ၶွင်ႉငဝ်ႈတိုၼ်းၶႃႈၼႆသေၵမ်းၶႃႈၼႃႈၵူႈၵေႃႉ။ ၶႅၼ်းတေႃႈတိတ်းတၢမ်းယဝ်ႉ ၸွႆႈလႆႉၸွႆႈသျႄးပၼ်ၽွင်ႈၶႃႈ။ မိူဝ်ႈၵွၼ်ႇ ၵွၼ်ႇႁိုင်ပူၼ်ႉမႃးယဝ်ႉၼၼ်ႉ တီႈၼႂ်းမိူင်းပႃႇရႃႇၼသီႇ ဢၼ်ၶိုၼ်ႈယႂ်ႇႁိူဝ်ႈႁိူင်း ၸင်ႇလႆႈမီးၵူႇထုမ်ႇၽီၵေႃႉၼိုင်ႈ ဢၼ်တိုၵ်ႉသုမ်းၵေႃႉပဵၼ်မေးၵူၺ်းသေ တိုၵ်ႉတိူဝ်ႉၸႂ်ႁွင်ႉႁႆႈယူႇၼၼ်ႉ။ လႄႈၵမ်းၼၼ်ႉၵေႃႈ ဢၼ်ပဵၼ်ၵူႇထုမ်ႇၽီၵေႃႉၼႆႉၵေႃႈ ၸင်ႇလႆႈတႅပ်းတတ်းသဵၼ်ႈၸႂ် ဢွၵ်ႇၵႂႃႇတိုဝ်းၵမ် ပုၼ်ႈတႃႇတေၵျၢင်ႉၵမ်ႁႂ်ႈပဵၼ်ယသေႉသေ ယူႇၵေႃႉလဵဝ် တီႈၼႂ်းပႃႇထိူၼ်ႇႁိမဝၼ်ႇတႃႇသေ လႄႈမိူဝ်ႈဢၼ်ယသေႉၵေႃႉၼႆႉ မႃးၵျၢင်ႉၵမ်ယူႇတီႈၼႂ်းပႃႇထိူၼ်ႇႁိမဝၼ်ႇတႃႇၼႆႉၵေႃႈ ၸင်ႇလႆႈမီးပွၵ်ႈၼိုင်ႈ ၸင်ႇလႆႈၺႃးၽူၼ်ၽူၼ်လူမ်းလူမ်း တူၵ်းႁႅင်းၼႃႇသေ ၸင်ႇလႆႈၽတ်ႉပတ်ႉဢဝ် ဢၼ်ပဵၼ်မၢၵ်ႇမႆႉမၢၵ်ႇတွၵ်ႇ တီႈဢၼ်ယူႇၸမ်သုမ်ႉမၼ်းၼၼ်ႉ လႆႈလူၼ်ႇႁူင်ႈလူင်းၵႂႃႇတင်းမူတ်းသေ ၸင်ႇႁဵတ်းႁႂ်ႈဢၼ်ပဵၼ်ယသေႉၼႆႉ လႆႈၵႂႃႇႁႃမၢၵ်ႇမႆႉၵႆလိူဝ်သေၵဝ်ႇ။ လႄႈမိူဝ်ႈယၢမ်းၼင်ႇၼၼ်ၵေႃႈ ဢၼ်ပဵၼ်ၸဝ်ႈယသေႉပႃးၼႆႉၵေႃႈ ၸင်ႇလႆႈမႃးထူပ်းႁၼ် မွၵ်ႇမူဝ်လူင်ၼိုင်ႈ ဢၼ်ႁၢင်ႈလီ ဢၼ်မီးယူႇတီႈၼႂ်းၼွင်ၼမ်ႉၶေႃးရၼီႇသေ လႄႈမိူဝ်ႈယၢမ်းၼင်ႇၼၼ်ၵေႃႈ ဢၼ်ပဵၼ်ယသေႉ လႆႈႁၼ်မွၵ်ႇမူဝ်လူင်ၼႆႉ ပႅၵ်ႇပိူင်ႈႁႅင်းၼႃႇသေ ၸင်ႇလႆႈပႆၶဝ်ႈၵႂႃႇတူၺ်းၸမ်ၸမ်။ လႄႈမိူဝ်ႈဢၼ်ယသေႉၵေႃႉၼႆႉ လႆႈႁၼ်တီႈၼႂ်းမွၵ်ႇမူဝ်လူင်ၼႆႉၵေႃႈ ၸင်ႇလႆႈႁၼ်လုၵ်ႈဢွၼ်ႇယိင်းၵေႃႉၼိုင်ႈသေ လႄႈမိူဝ်ႈယၢမ်းၼင်ႇၼၼ်ၵေႃႈ ဢၼ်ပဵၼ်ၸဝ်ႈယသေႉၵေႃႈ ဢွၵ်ႇၸႂ်ႁၵ်ႉဢဵတ်းလူလုၵ်ႈဢွၼ်ႇယိင်းၵေႃႉၼႆႉၼႃႇ ဢၼ်တေဢဝ်မိူဝ်းလဵင်ႉ။ ၵူၺ်းၵႃႈ မိူဝ်ႈဢၼ်မၼ်းၸဝ်ႈၶိုၼ်းမႃးဝူၼ်ႉတူၺ်းသေ ဝူၼ်ႉဝႃႈ ပေႃးမၼ်းယူႇၸွမ်းၵၼ်တင်းၵူၼ်းယိင်း ပေႃးဝႃႈၼႆၸိုင် တေပဵၼ်လွင်ႈသႄႉၼႄး ပုၼ်ႈတႃႇၵူၼ်းတင်းၼမ်။ လႄႈယသေႉၵေႃႉၼႆႉၵေႃႈ ၸင်ႇလႆႈတႅပ်းတတ်းသဵၼ်ႈၸႂ် ဢမ်ႇဢဝ်လုၵ်ႈဢွၼ်ႇၵေႃႉၼၼ်ႉသေ ၵူၺ်းၵႃႈဝႃႈ ထိုင်မႃးၶၢဝ်းယၢမ်းၵၢင်ၶိုၼ်း ဢၼ်ပဵၼ်ၶုၼ်ၽီထေႇဝတႃႇၶဝ်ၵေႃႈ ၸင်ႇလႆႈမႃးၶဝ်ႈၽၼ် လႄႈတူၵ်းယွၼ်းႁႂ်ႈၸဝ်ႈယသေႉၼႆႉ ၵႂႃႇၵဵပ်းဢဝ်လုၵ်ႈဢွၼ်ႇယိင်းၵေႃႉၼၼ်ႉ မႃးၵဵပ်းလဵင်ႉဝႆႉ လႄႈတေၸွႆႈထႅမ်ပၼ်ပႃႇရမီႇ ၸဝ်ႈယသေႉႁႂ်ႈၶိုၼ်ႈသုင် လႄႈၸၢတ်ႈပၢၼ်လႆႈၸိုၼ်ႈသႂ်။ လႄႈမိူဝ်ႈဢၼ်ထိုင်ၶၢဝ်းယၢမ်းၵၢင်ၼႂ် ဢၼ်ပဵၼ်ၸဝ်ႈယသေႉပႃးၼႆႉၵေႃႈ ၸင်ႇလႆႈၵႂႃႇဢဝ်လုၵ်ႈဢွၼ်ႇယိင်းၵေႃႉၼၼ်ႉ မႃးလဵင်ႉဝႆႉ ၸွမ်းၼင်ႇၶေႃႈတူၵ်းယွၼ်း ဢၼ်ထေႇဝတႃႇၶဝ်မႃးတူၵ်းယွၼ်းမၼ်းဝႆႉၼၼ်ႉသေ လႄႈမိူဝ်ႈယၢမ်းၼင်ႇၼၼ်ၵေႃႈ ဢၼ်ပဵၼ်ၸဝ်ႈယသေႉၵေႃႈ ၸင်ႇလႆႈဢထိထၢၼ်ႇႁႂ်ႈၼမ်ႉၼူမ်းၼႆႉ ယွတ်ႇဢွၵ်ႇမႃးတီႈပၢႆမိုဝ်းမၼ်းၼၼ်ႉသေ ပုၼ်ႈတႃႇတေလဵင်ႉလူလုမ်းလႃးလုၵ်ႈဢွၼ်ႇယိင်းၵေႃႉၼႆႉဝႆႉ။ လႄႈမိူဝ်ႈၽွင်းဢၼ်ၸဝ်ႈယသေႉ တူၺ်းထိုင်လုမ်းလႃးဢွၼ်ႇယိင်းၵေႃႉၼႆႉဝႆႉသေ ထိုင်တီႈဢၼ်ပဵၼ်ဢွၼ်ႇယိင်းၵေႃႉၼႆႉ လႆႈမီးဢသၢၵ်ႈ 16 ပီသေ ပဵၼ်သၢဝ်ဢၼ်ႁၢင်ႈလီတႄႉတႄႉဝႃႈဝႃႈ ၼႃႈတႃၸိုၼ်ႈသႂ်လီ လႄႈဢၼ်ပဵၼ်ၸဝ်ႈပေႃႈယသေႉၵေႃႈ ၸင်ႇလႆႈဝူၼ်ႉႁၼ်ဝႃႈ ထိုင်ၶၢဝ်းယၢမ်းတီႈၵေႃႉဢၼ်ပဵၼ်လုၵ်ႈၵဵပ်း တေလႆႈၵႂႃႇယူႇႁင်းၵူၺ်းၵေႃႉလဵဝ် ၵွပ်ႈပိူဝ်ႈဝႃႈ တေလႆႈယူႇႁၢင်ႇၵၼ်တင်းၸဝ်ႈပေႃႈယသေႉ ၼင်ႇႁိုဝ်တေဢမ်ႇပဵၼ်တီႈသႄႉၼႄးတႃႇၵူၼ်းတင်းၼမ်။ မိူဝ်ႈဢၼ်ၸဝ်ႈယသေႉ တိုၵ်ႉဝူၼ်ႉၸိူင်ႉၼၼ်ၵူၺ်းၵေႃႈ ဢၼ်ပဵၼ်ထေႇဝတႃႇၶဝ်တင်းလၢႆၵေႃႈ ၸင်ႇလႆႈဢွၼ်ၵၼ်မႃးၽၢၼ်ႇသၢင်းႁဵတ်းပၼ်ႁၢင်ႈႁေႃ ပုၼ်ႈတႃႇႁႂ်ႈဢွၼ်ႇယိင်းၵေႃႉၼႆႉ တေလႆႈယူႇသဝ်း ၸင်ႇလႆႈပဵၼ်ႁၢင်ႈႁေႃဢၼ်ႁၢင်ႈလီသေ လႄႈတီႈၼႂ်းႁၢင်ႈႁေႃၼႆႉၵေႃႈ ၸင်ႇလႆႈမီးတၢင်းၵိၼ်တိပ်ႉ ဢၼ်ဢမ်ႇၵိၼ်မူတ်းသဵင်ႈလႆႈသေပွၵ်ႈၼၼ်ႉ။ လႄႈမိူဝ်ႈဢၼ်ၸဝ်ႈပေႃႈယသေႉ တိုၼ်ႇၶိုၼ်ႈမႃးသေ ႁၼ်ႁၢင်ႈႁေႃဢၼ်ၼႆႉၵေႃႈ ၸင်ႇလႆႈယိၼ်းၸူမ်းတႄႉတႄႉသေ ၸင်ႇႁႂ်ႈၵေႃႉဢၼ်ပဵၼ်လုၵ်ႈသၢဝ် လႆႈၵႂႃႇယူႇသဝ်းတီႈၼႂ်းႁၢင်ႈႁေႃၼႆႉသေ တၢင်ႇၸိုဝ်ႈမႂ်ႇပၼ်လုၵ်ႈသၢဝ်မၼ်းဝႃႈ ၼၢင်းပထုမ်ရၢတ်ႈၼႆသေ လႄႈဢၼ်ပဵၼ်ၼၢင်းပထုမ်ရၢတ်ႈၼႆႉၵေႃႈ ယူႇတီႈၼႂ်းႁၢင်ႈႁေႃၼႆႉသေ မူၼ်ႈမူၼ်ႈသိူဝ်းသိူဝ်း။ လႄႈယူႇမႃးဝၼ်းၼိုင်ႈ မႅၼ်ႈၽွင်းမိူဝ်ႈဢၼ်ၸဝ်ႈၶုၼ်ဢိၼ်း တိုၵ်ႉမႃးလႄႇတီႈမိူင်းၵူၼ်းသေ မႃးၼပ်ႉယမ်ဢၼ်ပဵၼ်ပုတ်ႉထၵႃႇယၽြႃးပဵၼ်ၸဝ်ႈ။ လႄႈမိူဝ်ႈယၢမ်းၼင်ႇၼၼ် မိူဝ်ႈၽွင်းမၼ်းတေပွၵ်ႈမိူဝ်းၶိုၼ်း ၵူၺ်းၵႃႈ သၢႆတႃၶုၼ်ဢိၼ်း ၸင်ႇလႆႈၵႂႃႇႁၼ် ဢၼ်ပဵၼ်ၼၢင်းပထုမ်ရၢတ်ႈ ဢၼ်တိုၵ်ႉယူႇတီႈၼႂ်းႁၢင်ႈႁေႃၼၼ်ႉသေ ပဵၼ်ယိင်းသၢဝ်ဢၼ်ႁၢင်ႈလီတႄႉတႄႉ လူၺ်ႈလွင်ႈၸႂ်ၼမ်ဢွၼ်ႇၸဝ်ႈၶုၼ်ဢိၼ်းၼၼ်ႉသေ ၸင်ႇႁဵတ်းႁႂ်ႈမၼ်းလႆႈတႅပ်းတတ်းသဵၼ်ႈၸႂ် တေဢမ်ႇပွၵ်ႈမိူဝ်း။ ၵူၺ်းၵႃႈဝႃႈ ၼႅတ်ႈၵႂႃႇႁႃ ဢၼ်ပဵၼ်ၸဝ်ႈပေႃႈယႃႇသေႇသေ ၵႂႃႇယွၼ်းဢဝ် ဢၼ်ပဵၼ်ၼၢင်းပထုမ်ရၢတ်ႈၼၼ်ႉ ပုၼ်ႈတႃႇတေဢဝ်မႃးပဵၼ်မေး။ ၼႂ်းၶၢဝ်းယၢမ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈယႃႇသေႇၵေႃႈ ဢမ်ႇၶတ်းၶႂၢင်သင် ၸင်ႇလႆႈပၼ်ၶႂၢင်ႉၶႃတင်းသွင်သေ လႄႈ ၵမ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈၶုၼ်ဢိၼ်းၵေႃႈ ၸင်ႇလႆႈမႃးယူႇၵိၼ်ၸွမ်းၼၢင်းပထုမ်ရၢတ်ႈ ယူႇတီႈႁၢင်ႈႁေႃၼႆႉသေ ၶႃတင်းသွင်ၵေႃႈ လႆႈယူႇၸွမ်းၵၼ်ယူႇၵႅပ်ႉၼိုင်ႈသေ မိူဝ်ႈထိုင်ၶၢဝ်းယၢမ်း ၸဝ်ႈၶုၼ်ဢိၼ်းၵေႃႈ တေလႆႈပွၵ်ႈမိူဝ်းႁဵတ်းၼႃႈတီႈ ပုၼ်ႈၽွၼ်းတူဝ်ၸဝ်ႈၵဝ်ႇ။ ၵူၺ်းၵႃႈ မိူဝ်ႈၽွင်းၸဝ်ႈၶုၼ်ဢိၼ်း တေပွၵ်ႈမိူဝ်းၶိုၼ်းၼၼ်ႉ ဢၼ်ပဵၼ်ၼၢင်းပထုမ်ရၢတ်ႈၵေႃႈ ၸင်ႇလႆႈယွၼ်းလုၵ်ႈတီႈၸဝ်ႈၶုၼ်ဢိၼ်း ဝႃႈမၼ်းၼၢင်းတေဢမ်ႇလႆႈငဝ် ပေႃးဝႃႈယူႇၸွမ်းလုၵ်ႈၼႆသေ ၵမ်းၼၼ်ႉ ၸဝ်ႈၶုၼ်ဢိၼ်း ၸင်ႇလၢတ်ႈဝႃႈ ပေႃးမၼ်းၼၢင်းၶႂ်ႈလူၺ်ႈလုၵ်ႈ ပေႃးဝႃႈၼႆၸိုင် ဝၢႆးသေၶုၼ်ဢိၼ်းပွၵ်ႈမိူဝ်းၶိုၼ်း ႁႂ်ႈၼၢင်းပထုမ်ရၢတ်ႈၼႆႉ တႅမ်ႈလိၵ်ႈယွၼ်းလုၵ်ႈ ပုၼ်ႈတႃႇတေသူင်ႇမိူဝ်းပၼ်ၸဝ်ႈၶုၼ်ဢိၼ်း လႄႈ ႁွႆႈၶေႃးသႂ်ႇတီႈၶေႃးၼူၵ်ႉၶဵဝ်ၼႆသေ မိူဝ်ႈဢၼ်ၸဝ်ႈၶုၼ်ဢိၼ်း လႆႈသူင်ႇသင်ႇၸိူင်ႉၼင်ႇၼၼ်ၵေႃႈ ၸင်ႇလႆႈပွၵ်ႈမိူဝ်းၶိုၼ်း လႄႈ ၵမ်းၼၼ်ႉ ဢၼ်ပဵၼ်ၼၢင်းပထုမ်ရၢတ်ႈၵေႃႈ ၸင်ႇလႆႈတႅမ်ႈလိၵ်ႈယွၼ်းလုၵ်ႈသေ ႁွႆႈသႂ်ႇတီႈၶေႃးၼူၵ်ႉၶဵဝ် လႄႈ ဢၼ်ပဵၼ်ၼူၵ်ႉၶဵဝ်တူဝ်ၼႆႉၵေႃႈ ၸင်ႇဝိၼ်လုၵ်ႉဢဝ်တီႈမိူင်းၵူၼ်းသေ ၶိုၼ်ႈမိူဝ်းႁွတ်ႈထိုင်တီႈမိူင်းၽီ လႄႈ မိူဝ်းႁွတ်ႈသႂ်ႇတီႈၼႂ်းသူၼ်သိူဝ်းၼၼ်ႇထဝၼ်း တီႈၼိူဝ်မိူင်းၽီ။ မႅၼ်ႈၽွင်းမိူဝ်ႈဢၼ်ၸဝ်ႈၶုၼ်ဢိၼ်း တိုၵ်ႉပႆလဵၼ်ႈၸွမ်းၼၢင်းသုၸႃႇတႃႇသေ လႄႈ ဢၼ်ပဵၼ်ၼူၵ်ႉၶဵဝ်တူဝ်ၼႆႉၵေႃႈ ၸင်ႇလႆႈဢဝ်လိၵ်ႈၽိုၼ်ၼၼ်ႉ မိူဝ်းမွပ်ႈဢၢပ်ႈပၼ်တီႈၸဝ်ႈၶုၼ်ဢိၼ်း လႄႈ မိူဝ်ႈယၢမ်းၼင်ႇၼၼ် ၸဝ်ႈၶုၼ်ဢိၼ်း လႆႈဢၢၼ်ႇတူၺ်းလိၵ်ႈဢၼ်ၼႆႉယဝ်ႉၵေႃႈ ၸင်ႇလႆႈဢဝ်တွင်မူဝ်ၼႆႉ မႃးတၵ်းဢဝ်ၼမ်ႉတိပ်ႉ တီႈၼႂ်းသူၼ်မိူင်းၽီၼႆႉသေ လႄႈ ၸင်ႇလႆႈႁွႆႈပၼ်တီႈၶေႃးၼူၵ်ႉၶဵဝ်ၼၼ်ႉ ၼင်ႇႁိုဝ်တေသူင်ႇၼမ်ႉဢၼ်ၼႆႉ မိူဝ်းပၼ်ၼၢင်းပထုမ်ရၢတ်ႈၼႆသေ ၵူၺ်းၵႃႈဝႃႈ လွင်ႈတၢင်းႁဵတ်းသၢင်ႈၶွင်ၸဝ်ႈၶုၼ်ဢိၼ်းၼၼ်ႉ ၸင်ႇႁဵတ်းႁႂ်ႈဢၼ်ပဵၼ်ၼၢင်းသုၸႃႇတႃႇၼၼ်ႉ ဢမ်ႇပဵင်းပေႃးၸႂ် ၵွပ်ႈပိူဝ်ႈဝႃႈ ၸဝ်ႈၶုၼ်ဢိၼ်းၸႂ်ၼမ်ပူၼ်ႉၼႃႇ။ မိူဝ်ႈလဵဝ်ၼႆႉ သမ်ႉပၢႆႈၵႂႃႇမီးဢၼ်ပဵၼ်မေးၼွႆႉ ဢၼ်ယူႇတီႈမိူင်းၵူၼ်းထႅင်ႈလူးၵွၼ်ႇၼႆသေ ၸင်ႇႁဵတ်းႁႂ်ႈၼၢင်းသုၸႃႇတႃႇၼႆႉ ၸႂ်လမ်တေႃႇၶုၼ်ဢိၼ်းတႄႉတႄႉ။ လႄႈ ၵမ်းၼၼ်ႉၵေႃႈ ဢၼ်ပဵၼ်ၼၢင်းသုၸႃႇတႃႇၼႆႉၵေႃႈ ၸင်ႇလႆႈပွမ်တူဝ်ပဵၼ်ၼူၵ်ႉၵဵဝ်ႇတူဝ်ၼိုင်ႈသေ ပုၼ်ႈတႃႇတေလိုပ်ႈလမ်းၼူၵ်ႉၶဵဝ်တူဝ်ၼၼ်ႉ လႄႈ ႁိမ်ဢဝ်ၼမ်ႉတိပ်ႉၼၼ်ႉ ပွၵ်ႈမႃးၶိုၼ်း လႄႈ ၸွမ်းတၢင်း ၶႃတင်းသွင်ၵေႃႈ ၸင်ႇလႆႈႁိမ်ၵၼ်သေ ဢၼ်ပဵၼ်ၼူၵ်ႉၶဵဝ်ၼႆႉၵေႃႈ ၸင်ႇလႆႈဝိၼ်သႅတ်ႈၵႂႃႇသႅတ်ႈမႃးသေ ၸင်ႇႁဵတ်းႁႂ်ႈၼမ်ႉတိပ်ႉၼၼ်ႉ လႆႈလူၼ်ႉဢွၵ်ႇမႃး။ မိူဝ်ႈၽွင်းမၼ်းၽုင်ႉလူင်းမႃးၼၼ်ႉၵေႃႈ ယွတ်ႇၼိုင်ႈ ၸင်ႇလႆႈၵႂႃႇတူၵ်းသႂ်ႇတီႈၼႂ်းသူပ်းၼၢင်းၼၵႃး ဢၼ်တိုၵ်ႉလဵၼ်ႈၼမ်ႉဝႆႉယူႇၼၼ်ႉသေ လႄႈ ထႅင်ႈယွတ်ႇၼိုင်ႈၼၼ်ႉၵေႃႈ ၸင်ႇလႆႈယၢတ်ႇတူၵ်းလူင်းၵႂႃႇတီႈၼႂ်းပႃႇထိူၼ်ႇႁိမဝုၼ်ႇတႃႇ လႄႈ ၵႂႃႇတူၵ်းသႂ်ႇတီႈၼႂ်းသူပ်းမႄႈၸၢင်ႉသေ ၵူၺ်းၵႃႈဝႃႈ ၵမ်းလိုၼ်းသုတ်း ဢၼ်ပဵၼ်ၼူၵ်ႉၶဵဝ်ၵေႃႉတူဝ်ၼႆႉၵေႃႈ ၸင်ႇလႆႈႁိမ်ဢဝ်ဢၼ်ပဵၼ်ၼမ်ႉတိပ်ႉၼၼ်ႉ ပွၵ်ႈမႃးထိုင်ၶိုၼ်းတီႈႁေႃၼၢင်းပထုမ်ရၢတ်ႈၶိုၼ်းသေ လႄႈ မိူဝ်ႈၽွင်းဢၼ်မႃးထိုင် ၵွပ်ႈပိူဝ်ႈဝႃႈ ဢၼ်ပဵၼ်ၼမ်ႉတိပ်ႉၼၼ်ႉ ၵိုတ်းဝႆႉၸပ်းတွင်ၵႃႈၼၼ်ႉၼိုင်ႈၵူၺ်း ဢၼ်ပဵၼ်ၼၢင်းပထုမ်ရၢတ်ႈၵေႃႈ ၸင်ႇလႆႈဢဝ်လိၼ်ႉလႄး ဢၼ်ၸပ်းတွင်မၼ်းဝႆႉၼၼ်ႉၵူၺ်း။ ၵူၺ်းၵႃႈ ၵွပ်ႈပိူဝ်ႈဝႃႈ ပဵၼ်ၼမ်ႉတိပ်ႉလႄႈ ၵိၼ်ဢိတ်းၼိုင်ႈၵူၺ်းၵေႃႈ ၸင်ႇႁဵတ်းႁႂ်ႈဢၼ်ပဵၼ်ၼၢင်းပထုမ်ရၢတ်ႈ ၸပ်းသၼ်ႇထေႇသေ မီးလုၵ်ႈပၼ်ၸဝ်ႈၶုၼ်ဢိၼ်း ပဵၼ်လုၵ်ႈဢွၼ်ႇဢၼ်ၼႃႈတႃလီႁၵ်ႉတႄႉတႄႉ ပဵၼ်လုၵ်ႈဢွၼ်ႇၸၢႆးၵေႃႉၼိုင်ႈ။ လႄႈ ဢၼ်ပဵၼ်ၼမ်ႉထႅင်ႈသွင်ယွတ်ႇ ဢၼ်တူၵ်းလူင်းၵႂႃႇသႂ်ႇတီႈၼႂ်းသူပ်းၼၢင်းၼၵႃး လႄႈ ၼၢင်းၸၢင်ႉၼၼ်ႉၵေႃႈ ဢၼ်ပဵၼ်ၼၢင်းၼၵႃးၵေႃႈ ၸင်ႇလႆႈမီးလုၵ်ႈမႃးၵေႃႉၼိုင်ႈသေ ပဵၼ်ၼၵႃးဢၼ်မီးႁွၼ်သီလႅင် လႄႈ မီးၵဵတ်းသီၶမ်း ၸင်ႇလႆႈမီးၸိုဝ်ႈဝႃႈ သုဝၼ်ႇၼမုရိၵႃႇၼၶရၢတ်ႈၼႆသေ ပဵၼ်ၼၵႃးဢၼ်ၵႅၼ်ႇၶႅင်။ လႄႈ ပုၼ်ႈတႃႇမႄႈၸၢင်ႉၵေႃႈ ၸင်ႇလႆႈၵိူတ်ႇလုၵ်ႈဢွၵ်ႇမႃး ပဵၼ်ၸၢင်ႉဢၼ်မီးလၵ်းသၼႃႇႁၢင်ႈလီ လႄႈ သမ်ႉပၢႆဝိၼ်တီႈၼိူဝ်ၵၢင်ႁၢဝ်လႆႈထႅင်ႈသေလူးၵွၼ်ႇ။ လႄႈ မိူဝ်ႈၽွင်းဢၼ်ၸဝ်ႈၶုၼ်ဢိၼ်းလႆႈႁူႉၶၢဝ်ႇဝႃႈ ဢၼ်ပဵၼ်ၼၢင်းပထုမ်ရၢတ်ႈ လႆႈမီးလုၵ်ႈၸွမ်းမၼ်းယဝ်ႉသေ ဢၼ်ပဵၼ်ၸဝ်ႈၶုၼ်ဢိၼ်းၵေႃႈ ၸင်ႇလႆႈလူင်းမႃးတီႈမိူင်းၵူၼ်းသေ တၢင်ႇၸိုဝ်ႈပၼ်လုၵ်ႈမၼ်းဝႃႈ ၽြႃးဝၼ်ႇၼသၵ်ႉၵရၢတ်ႈၼႆသေ ယွၼ်းသူးဢၼ်ပဵၼ်လုၵ်ႈမၼ်းၼႆႉ လႆႈယိင်ႈယႂ်ႇတီႈၼႂ်းၽႅၼ်ႇလိၼ်မိူင်းၵူၼ်း။ လႄႈ မိူဝ်ႈယၢမ်းၼင်ႇၼၼ်ၵေႃႈ ဢၼ်ပဵၼ်ၸဝ်ႈၶုၼ်ဢိၼ်းၵေႃႈ ၸင်ႇလႆႈသူင်ႇသင်ႇသွင်မႄႈလုၵ်ႈသေ ပွၵ်ႈမိူဝ်းႁဵတ်းၼႃႈတီႈပုၼ်ႈၽွၼ်းတူဝ်ၸဝ်ႈၵဝ်ႇ။ လႄႈ ဢၼ်ပဵၼ်ၼၢင်းပထုမ်ရၢတ်ႈၵေႃႈ ၸင်ႇလႆႈလဵင်ႉလူလုမ်းလႃးလုၵ်ႈမၼ်းမႃး ထိုင်တီႈဢၼ်ပဵၼ်လုၵ်ႈၸၢႆးမၼ်း လႆႈၵေႃႉယႂ်ႇပဵၼ်မၢဝ်ႇ ထိုင်တီႈဢသၢၵ်ႈလႆႈမႃး 16 ပီသေ ပဵၼ်လုၵ်ႈဢွၼ်ႇၸၢႆးဢၼ်ၼုမ်ႇလီ လႄႈ မီးဢဵၼ်ႁႅင်းၵႅၼ်ႇၶႅင်။ လႄႈ ဢၼ်ပဵၼ်ၸဝ်ႈၶုၼ်ဢိၼ်းၵေႃႈ ၸင်ႇလႆႈလူင်းမႃးလႄႇလုၵ်ႈမၼ်းထႅင်ႈၵေႃႉပွၵ်ႈၼိုင်ႈသေ ၸင်ႇလႆႈမွပ်ႈဢၼ်ပဵၼ်လၢပ်ႇၵႄႈၶႅၼ်ႇၼႆႉပၼ်လုၵ်ႈၸၢႆးမၼ်း။ လႄႈ ဢၼ်ပဵၼ်ၸဝ်ႈၶုၼ်ဢိၼ်းၵေႃႈ ၸင်ႇလႆႈၸႂ်ႉတႃတိပ်ႉမၼ်းသေ ပုၼ်ႈတႃႇတေသွၵ်ႈႁႃၵူပ်ႉၵူႈ ပုၼ်ႈတႃႇပၼ်လုၵ်ႈၸၢႆးမၼ်းသေ လႄႈ ၸင်ႇလႆႈမုင်ႈၵႂႃႇႁၼ်တီႈမိူင်းဢၼ်မီးၸိုဝ်ႈဝႃႈ မိူင်းၸေႇတုတႃႇၼၶွၼ်းၼႆသေ ပဵၼ်လုၵ်ႈၸဝ်ႈၼိူဝ်ႁူဝ်ထမ်ႇမဝင်းသႃႇ ဢၼ်မီးၸိုဝ်ႈဝႃႈ ၸဝ်ႈယိင်းသုၼိသႃႇၼႆသေ မႅၼ်ႈၽွင်းမိူဝ်ႈဢၼ်ၸဝ်ႈၼိူဝ်ႁူဝ်တိုၵ်ႉႁႃၵူပ်ႉၵူႈပၼ်တႃႇလုၵ်ႈယိင်း ၼႂ်းၶၢဝ်းယၢမ်းၼၼ်ႉ ဢၼ်ပဵၼ်ၶုၼ်ဢိၼ်းလႄႈတင်းလုၵ်ႈၸၢႆးၵေႃႈ ၸင်ႇလႆႈၶဝ်ႈမႃးထူပ်းဢၼ်ပဵၼ်ၸဝ်ႈၼိူဝ်ႁူဝ်ထမ်ႇမဝင်းသႃႇ ပုၼ်ႈတႃႇတေမႃးယွၼ်းဢဝ်လုၵ်ႈယိင်း ယိင်းမၼ်း ပုၼ်ႈတႃႇပဵၼ်လုၵ်ႈပႂ်ႉၼႆသေ ၸဝ်ႈၼိူဝ်ႁူဝ်ထမ်ႇမဝင်းသႃႇၵေႃႈ ဢမ်ႇမီးၵႂၢမ်းၶတ်းၶႂၢင်သင်သေ ၸင်ႇလႆႈႁဵတ်းပွႆးပၢင်ၶႅၵ်ႇၸွမ်းၵၼ်သေ လႄႈ ၵမ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈၶုၼ်ဢိၼ်းၵေႃႈ ၸင်ႇလႆႈၵႂႃႇဢဝ်ဢၼ်ပဵၼ်ၸၢင်ႉၽိူၵ်ႇ ဢၼ်ၵိူတ်ႇမႃးလူၺ်ႈၼမ်ႉတိပ်ႉ တီႈမိူင်းၽီၼၼ်ႉသေ မႃးမွပ်ႈဢၢပ်ႈပဵၼ်ၸၢင်ႉၵူႈပႃႇရမီႇၵၼ်တင်းလုၵ်ႈၸၢႆးမၼ်းၼႆသေ လႄႈ ၵမ်းၼၼ်ႉ ၸဝ်ႈၶုၼ်ဢိၼ်းၵေႃႈ သူင်ႇသင်ႇလုၵ်ႈၸၢႆးလုၵ်ႈပႂ်ႉ လႄႈတင်းၼၢင်းမေး ဢၼ်ယူႇတီႈႁၢင်ႈႁေႃၼၼ်ႉသေ ပွၵ်ႈမိူဝ်းၶိုၼ်း။ လႄႈ ဝၢႆးၼၼ်ႉဢမ်ႇႁိုင် ဢၼ်ပဵၼ်ၸဝ်ႈၼိူဝ်ႁူဝ်ထမ်ႇမဝင်းသႃႇၵေႃႈ ၸင်ႇလႆႈလပ်းလွႆငိုၼ်းလွႆၶမ်းၵႂႃႇပႅတ်ႈသေ ဢၼ်ပဵၼ်ၸဝ်ႈၼိူဝ်ႁူဝ်ၵေႃႉမႂ်ႇ ဢၼ်မီးၸိုဝ်ႈဝႃႈ ဝၼ်ႇၼသၵ်ႉၵရၢတ်ႈၵေႃႈ ၸင်ႇလႆႈၶိုၼ်ႈဢုပ်ႉပိူင်ႇမိူင်းၶျေႇတုတႃႇၼၶွၼ်းသေ ပဵၼ်ၸဝ်ႈၼိူဝ်ႁူဝ်ၵေႃႉမႂ်ႇ။ လႄႈ မိူဝ်ႈၽွင်းဢၼ်ပဵၼ်ၸဝ်ႈၼိူဝ်ႁူဝ်ၵေႃႉမႂ်ႇ လႆႈၶိုၼ်ႈမႃးဢုပ်ႉပိူင်ႇဝၢၼ်ႈမိူင်း ဢမ်ႇႁိုင်သင် ဢၼ်ပဵၼ်ၼၢင်းသုၼိသႃႇၵေႃႈ ၸင်ႇလႆႈပႃးတွင်ႉသေ မီးလုၵ်ႈပၼ် ပုၼ်ႈတႃႇၸဝ်ႈၼိူဝ်ႁူဝ် မီးၸိုဝ်ႈဝႃႈ သီႇရိၼၼ်ႇထၼႆသေ ပဵၼ်လုၵ်ႈဢွၼ်ႇဢၼ်ၵႅၼ်ႇၶႅင် လႄႈ ၸဝ်ႈၸၢႆးဢၼ်မီးမုၼ်ၵၢမ်ႇပႃႇရမီႇတႄႉတႄႉ။ လႄႈ ဢၼ်ပဵၼ်ၵေႃႉပဵၼ်ပေႃႈၵေႃႈ ၸင်ႇလႆႈလုယုၵ်ႉဢဝ် ဢၼ်ပဵၼ်လၢပ်ႇၵႅႉၶႅၼ်ႇ ဢၼ်မႃးတီႈၸဝ်ႈၶုၼ်ဢိၼ်းၼၼ်ႉ မွပ်ႈဢၢပ်ႈပၼ်လုၵ်ႈၸၢႆးသေ လႄႈ ၵေႃႉဢၼ်ပဵၼ်လုၵ်ႈၸၢႆးၵေႃႈ ၸင်ႇလႆႈပဵၼ်ၸဝ်ႈၸၢႆးဢၼ်ၵႅၼ်ႇၶႅင်တႄႉတႄႉဝႃႈဝႃႈ။ လႄႈ ယူႇမႃးဝၼ်းၼိုင်ႈ ထိုင်ၶၢဝ်းယၢမ်းတီႈဢၼ်ပဵၼ်သီႇရိၼၼ်ႇထၼႆႉ တေလႆႈ 5 ၶူပ်ႇၵူႈယဝ်ႉၼၼ်ႉၵေႃႈ ဢၼ်ပဵၼ်ဢမၢတ်ႈၽွင်းမိူင်းၶဝ် ၵႂႃႇႁႃၵူၼ်းယိင်းတၢင်ႇဝၢၼ်ႈတၢင်ႇမိူင်းမႃးပၼ်မၼ်းၵေႃႉလႂ်ၵေႃႈ ဢမ်ႇမႅၼ်ႈၸႂ်မၼ်း။ ၵူၺ်းၵႃႈ မီးယူႇဝၼ်းၼိုင်ႈ ၸင်ႇလႆႈမီးပေႃႈၵႃႉႁိူဝ်း ၸင်ႇလႆႈမႃးလၢတ်ႈၼႄဝႃႈ လႆႈၵႂႃႇႁၼ်ၸဝ်ႈယိင်းမိူင်းၼိုင်ႈ ဢၼ်မီးၸိုဝ်ႈဝႃႈ မိူင်းမေႇၶႃႇဝတီႇၼႆသေ လႄႈ ဢၼ်ပဵၼ်ယိင်းသၢဝ်ၵေႃႉၼႆႉ မီးၸိုဝ်ႈဝႃႈ ၼၼ်ႇထရႃႇမေႃႇၼႆသေ မၼ်းပဵၼ်ၼၢင်းယိင်းဢၼ်ႁၢင်ႈလီတႄႉတႄႉဝႃႈဝႃႈ ႁၢင်ႈလီထိုင်တီႈ ပေႃးဝႃႈၵူၼ်းၸၢႆးၵေႃႉလႂ် လႆႈမႃးႁၼ်သႂ်ႇၼႃႈမၼ်းၼၢင်းၵေႃႈ တေပိၼ်ႈလူမ်ႉလုမ်းတူဝ်ၵႂႃႇၵမ်းလဵဝ်သေ တေႁႂ်ႈၶဝ်ႁူႉတူဝ်မႃးၶိုၼ်းၼၼ်ႉၵေႃႈ တေလႆႈဢဝ်မၢၵ်ႇမူႉၼႂ်းသူပ်းၼၢင်း ၼၼ်ႇထရႃႇမေႃႇ မႃးသႂ်ႇတီႈၼႂ်းသူပ်းၶဝ် ၵႃႈၼၼ်ႉၼိုင်ႈၵူၺ်း တေႁူႉတူဝ်မႃးၶိုၼ်း။ လႄႈ မိူဝ်ႈၽွင်းဢၼ်ၸဝ်ႈၸၢႆးလႆႈငိၼ်းၸိူင်ႉၼင်ႇၼၼ်ယဝ်ႉၵေႃႈ ၸင်ႇၶႂ်ႈႁၼ်လွင်ႈဢၼ်တီႈပေႃႈၵႃႉႁိူဝ်းၵေႃႉၼၼ်ႉလၢတ်ႈ လႄႈ ၶႂ်ႈငိၼ်းၶၢဝ်ႇဢၼ်တႄႉမၼ်း မၼ်းၵေႃႈၸင်ႇလႆႈတႅပ်းတတ်းသဵၼ်ႈၸႂ် ပွႆႇဢၼ်ပဵၼ်ၼူၵ်ႉၶဵဝ်တူဝ်ၼိုင်ႈ ႁႂ်ႈမိၼ်ၵႂႃႇသေ ၵႂႃႇထိုင်တီႈမိူင်းမေႇၶလႃႇဝတီႇၼႆသေ ပုၼ်ႈတႃႇတေၵႂႃႇတူၺ်းတၢင်းႁၢင်ႈလီ ၸဝ်ႈယိင်းၼၼ်ႇထရႃႇမေႃႇ ၸွမ်းၼင်ႇဢၼ်ပဵၼ် ပေႃႈၵႃႉႁိူဝ်းၵေႃႉၼၼ်ႉလၢတ်ႈ။ လႄႈ မိူဝ်ႈၽွင်းဢၼ်ၼူၵ်ႉၶဵဝ်တူဝ်ၼႆႉ မႃးထိုင်သႂ်ႇတီႈမိူင်းမေႇၶႃႇဝတီႇၼၼ်ႉၵေႃႈ ၸင်ႇလႆႈမႃးထူပ်းႁၼ်ၸဝ်ႈယိင်းၼၼ်ႇထရႃႇမေႃႇ ႁၢင်ႈလီပေႃးတၼ်း ပိူၼ်ႈလိုဝ်းလင်ၵၼ်ၼၼ်ႉသေ ၸင်ႇႁဵတ်းႁႂ်ႈၼူၵ်ႉၶဵဝ်တူဝ်ၼႆႉ လႆႈပိၼ်ႈလူမ်ႉလူင်းၵႂႃႇၵမ်းလဵဝ်သေ မိူဝ်ႈဢၼ်ၸဝ်ႈယိင်းၼၼ်ႇထရႃႇမေႃႇ လႆႈႁၼ်ၸိူင်ႉၼင်ႇၼၼ်ၵေႃႈ ၸင်ႇလႆႈဢဝ်မၢၵ်ႇမူႉမႃးတွတ်ႈသႂ်ႇသူပ်းၼူၵ်ႉၶဵဝ်တူဝ်ၼႆႉသေ ထိုင်တီႈမၼ်းလႆႈႁူႉတူဝ်ၶိုၼ်ႈမႃးၶိုၼ်း။ လႄႈ မိူဝ်ႈၽွင်းမၼ်းလႆႈႁၼ်တၢင်းႁၢင်ႈလီၶွင်ၸဝ်ႈယိင်းၼၼ်ႇထရႃႇမေႃႇယဝ်ႉၵေႃႈ မၼ်းၸင်ႇၼႅတ်ႈပွၵ်ႈမိူဝ်းၶိုၼ်းတီႈမိူင်းၶျေႇတုတႃႇရၼၶွၼ်းသေ ပုၼ်ႈတႃႇတေမိူဝ်းလၢတ်ႈၼႄၶၢဝ်ႇဢၼ်ၼႆႉတီႈၸဝ်ႈၸၢႆး။ မိူဝ်ႈဢၼ်ၸဝ်ႈၸၢႆးသီႇရိၼၼ်ႇထ လႆႈငိၼ်းၶၢဝ်ႇတီႈၼူၵ်ႉၶဵဝ်တူဝ်ၼၼ်ႉယဝ်ႉၵေႃႈ ၸင်ႇႁဵတ်းႁႂ်ႈဢၼ်ပဵၼ်ၸဝ်ႈၸၢႆးသီႇရိၼၼ်ႇထၼၼ်ႉ ၶႂ်ႈႁၼ်တၢင်းႁၢင်ႈလီၶွင်ၸဝ်ႈယိင်းၼၼ်ႇထရႃႇမေႃႇ ၸွမ်းၼင်ႇပိူၼ်ႈလၢတ်ႈၼၼ်ႉသေ ၸင်ႇလႆႈတႅပ်းတတ်းသဵၼ်ႈၸႂ်ဢဝ်လၢပ်ႇသီၶၼ်းၶျႆး လႄႈတင်းဝၢႆၵႄႈၶႅၼ်ႇမၼ်းသေ ပုၼ်ႈတႃႇတေဢွၵ်ႇၶၢဝ်းတၢင်းၵႂႃႇထိုင်တီႈမိူင်းမေႇၶႃႇဝတီႇၼၶွၼ်းၼၼ်ႉသေ ၼင်ႇႁိုဝ်တေဝႆးၼၼ်ႉ ဢၼ်ပဵၼ်ၸဝ်ႈၸၢႆးသီႇရိၼၼ်ႇထၵေႃႈ ၸင်ႇလႆႈဢဝ်ဝၢႆၵႄႈၶႅၼ်ႇမၼ်း ၵႂႃႇၽတ်ႉသႂ်ႇတီႈၼမ်ႉပၢင်ႇလၢႆႇသေ ႁွင်ႉဢဝ်ဢၼ်ပဵၼ်တူဝ်သတ်းတင်းၼမ်ၶိုၼ်ႈမႃး လႄႈ ထၢမ်ဝႃႈပဵၼ်ၽႂ်ၵေႃႈ တေဢဝ်ပုၼ်ႈၽွၼ်းၵႂႃႇသူင်ႇမၼ်းတီႈမိူင်းမေႇၶႃႇဝတီႇလႆႈၼႆသေ ၵမ်းၼၼ်ႉၵေႃႈ ဢၼ်ပဵၼ်ၼၵႃးသုဝၼ်ႇၼမုရိၵႃႇၵေႃႈ ၸင်ႇလႆႈႁပ်ႉဢဝ်ၼႃႈတီႈပုၼ်ႈၽွၼ်းၼႆႉသေ ဢွၼ်ဢဝ်ဢၼ်ပဵၼ်သီႇရိၼၼ်ႇထ ပုၼ်ႈတႃႇတေၵႂႃႇသူင်ႇထိုင်တီႈမိူင်းမေႇၶႃႇဝတီႇၼၶွၼ်းၼႆသေ မိူဝ်ႈဢၼ်မႃးထိုင်သႂ်ႇတီႈပၢင်ႇလၢႆႇသၢႆးတီႈၼႆႈၵေႃႈ ဢၼ်ပဵၼ်သီႇရိၼၼ်ႇထၵေႃႈ ၸင်ႇၼႅတ်ႈၵၢၼ်းၶိုၼ်ႈၵႂႃႇပႅပ်ႉဝႆႉတၢင်းၼႂ်းႁေႃၼၼ်ႉသေ မိူဝ်ႈဢၼ်ထိုင်ၶၢဝ်းယၢမ်းၵၢင်ၶိုၼ်းၵေႃႈ ၸင်ႇလႆႈၵျွၵ်းၶဝ်ႈၵႂႃႇတီႈၼႂ်းႁွင်ႈၼွၼ်းၶွင်ၸဝ်ႈယိင်းၼၼ်ႇထရႃႇမေႃႇ လႄႈ မိူဝ်ႈၽွင်းမၼ်းၶဝ်ႈၵႂႃႇထိုင်တၢင်းၼႂ်းၼၼ်ႉၵေႃႈ ၸင်ႇလႆႈႁၼ်တၢင်းႁၢင်ႈလီၶွင်ၸဝ်ႈယိင်းၼၼ်ႇထရႃႇမေႃႇၼၼ်ႉသေ ၸင်ႇလႆႈယုမ်ႇယမ်ဝႃႈ ၸဝ်ႈယိင်းၼၼ်ႇထရႃႇမေႃႇၼႆႉယဝ်ႉ ဢၼ်တေပဵၼ်ၵူပ်ႉၵူႈမၼ်းၼႂ်းဝၼ်းတၢင်းၼႃႈၼႆသေ ဢၼ်ပဵၼ်သီႇရိၼၼ်ႇထၵေႃႈ ၸင်ႇလႆႈတႅမ်ႈလိၵ်ႈၶဵဝ်ဝႆႉတီႈၼိူဝ်ဝႂ်ပူႇသေ ဝၢင်းဝႆႉယူႇတီႈႁိမ်းတီႈၼွၼ်းၼၢင်းၼၼ်ႇထရႃႇမေႃႇ လႄႈ ၸင်ႇလႆႈဢဝ်ပၢၼ်ႉမွၵ်ႇမႃးဝၢင်းဝႆႉယူႇတီႈႁိမ်းၶၢင်ႈမွၼ်ႁူဝ်မၼ်း လႄႈ ၵမ်းၼၼ်ႉၵေႃႈ ဢၼ်ပဵၼ်သီႇရိၼၼ်ႇထၵေႃႈ ၸင်ႇလႆႈဢွၵ်ႇႁၢင်ႈႁေႃၼႆႉပွၵ်ႈမိူဝ်းၶိုၼ်းသေ မိူဝ်ႈၽွင်းဢၼ်ၸဝ်ႈယိင်းၼၼ်ႇထရႃႇမေႃႇ လႆႈတိုၼ်ႇၶိုၼ်ႈမႃးႁၼ် ဢၼ်ပဵၼ်လိၵ်ႈၶဵဝ်တႅမ်ႈဝႆႉယူႇတီႈၼိူဝ်ဝႂ်ပူႇၼၼ်ႉ လႄႈ ပၢၼ်ႉမွၵ်ႇဢၼ်တမ်းဝႆႉယူႇတီႈႁိမ်းမွၼ်ႁူဝ် မၢႆထိုင်လွင်ႈတၢင်းႁၵ်ႉဢၼ်မီးတေႃႇၵၼ် လႄႈ ၵမ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈယိင်းၼၼ်ႇထရႃႇမေႃႇၵေႃႈ ၸင်ႇလႆႈထၢင်ႇပိူင်ႈဝႃႈ ပဵၼ်ၽႂ်မႃးႁဵတ်းဝႆႉၸိူင်ႉၼႆ ၸင်ႇလႆႈထၢမ်တီႈၼၢင်းၸႂ်ႉၶဝ်ၵေႃႉလႂ်ၵေႃႈ ဢမ်ႇမီးၽႂ်ႁူႉၽႂ်ႁၼ်သေၵေႃႉ။ ထိုင်တီႈမီးယူႇၶိုၼ်းၼိုင်ႈ ဢၼ်ပဵၼ်ၸဝ်ႈယိင်းၼၼ်ႇထရႃႇမူဝ်းၵေႃႈ ၸင်ႇလႆႈတႅပ်းတတ်းသိၼ်ၸႂ် ပႂ်ႉတူၺ်းၵူၼ်းၸၢႆးၵေႃႉၼၼ်ႉဝႃႈ တေပဵၼ်ၽႂ် ၸင်ႇလႆႈတႅပ်းတတ်းသိၼ်ၸႂ်ဝႃႈ ၶမ်ႈၶိုၼ်းၼႆႉ တေဢမ်ႇၼွၼ်း တေပႂ်ႉတူၺ်းတေႃႇထိုင်မိူင်းပေႃးလႅင်းၼႆသေ လႄႈ ၼႂ်းၶမ်ႈၶိုၼ်းၼႆႉ ဢၼ်ပဵၼ်သီႇရိၼၼ်ႇထ လႆႈၶိုၼ်ႈမႃးတီႈႁူးလႅင်းၼၼ်ႉသေ မႃးထူပ်းႁၼ်ၵၼ်တင်း ၼၢင်းၼၼ်ႇထရႃႇမူဝ်းၵေႃႈ ၸင်ႇလႆႈတူၵ်းၸႂ်လူင်ၵႂႃႇ လႄႈ မိူဝ်ႈၽွင်းဢၼ်တင်းသွင်လႆႈယၵ်ႉတူၺ်းၼႃႈၵၼ်ၵေႃႈ ၸင်ႇလႆႈမီးၸႂ်ႁၵ်ႉတေႃႇၼိူဝ်ၵၼ်သေ လႄႈ ၼႂ်းၶမ်ႈၶိုၼ်းၼၼ်ႉၵေႃႈ ဢၼ်ပဵၼ်သီႇရိၼၼ်ႇထ လႄႈ ၼၼ်ႇထရႃႇမူဝ်းၵေႃႈ ၸင်ႇလႆႈယူႇၸွမ်းၵၼ် ႁူမ်ႈႁေႃၸွမ်းၵၼ်သေ လႄႈ မိူဝ်ႈဢၼ်ထိုင်ၶၢဝ်းယၢမ်းၵၢင်ၼႂ်ၵေႃႈ ၼၼ်ႇထရႃႇမူဝ်း တေၵႂႃႇၶီႇ ဢၼ်ပဵၼ်ၼၵႃးသုဝၼ်ႇၼမူႇလိၵႃႇသေ ပွၵ်ႈမိူဝ်းၶိုၼ်း လႄႈ လွင်ႈၼႆႉၵေႃႈ ၸင်ႇလႆႈႁူႉယူႇတီႈၼႂ်းၼၢင်းၸႂ်ႉၶဝ် ၵႃႈၼၼ်ႉၼိုင်ႈၵူၺ်း။ ၵူၺ်းၵႃႈဝႃႈ မီးၼၢင်းၸႂ်ႉၵေႃႉၼိုင်ႈ ဢၼ်ဢမ်ႇဝႆႉၸႂ် လႄႈ ဢမ်ႇၶႂ်ႈႁႂ်ႈလွင်ႈၼႆႉပဵၼ်မႃး ၵွပ်ႈပိူဝ်ႈဝႃႈ မၼ်းယၢမ်ႈပဵၼ်ၼၢင်းၸႂ်ႉ ဢၼ်လုၵ်ႉမႃးတီႈမိူင်းၶေႇတုတႃႇရၼၶွၼ်းသေ ထုၵ်ႇႁေႃႈလိုပ်ႈမႃး ၵွပ်ႈပိူဝ်ႈဝႃႈ သူပ်းၼမ်ၵႂၢမ်းၼမ်ၼႃၼႆသေ ၵွပ်ႈပိူဝ်ႈၸိူင်ႉၼၼ် မိူဝ်ႈမၼ်းလႆႈႁူႉဝႃႈ ဢၼ်ပဵၼ်သီႇရိၼၼ်ႇထၼၼ်ႉ လုၵ်ႉမႃးတီႈမိူင်းၶေႇတုတႃႇရၼၶွၼ်းၼၼ်ႉၵေႃႈ မၼ်းၸင်ႇလႆႈၸဵပ်းၸႂ်ၼႃႇသေ ၸင်ႇလႆႈတႅပ်းတတ်းသိၼ်ၸႂ် ပုၼ်ႈတႃႇတေယႃႉၸိုဝ်ႈသဵင်ၶွင်သီႇရိၼၼ်ႇထ လႄႈ ဢၼ်ပဵၼ်ၼၢင်းၸႂ်ႉၵေႃႉၼႆႉၵေႃႈ ၸင်ႇလႆႈၶဝ်ႈၵႂႃႇပဝ်ႇႁူၸဝ်ႈယိင်းသေ လၢတ်ႈၼႄဝႃႈ သီႇရိၼၼ်ႇထၼၼ်ႉ ပဵၼ်ၸဝ်ႈၸၢႆးဢၼ်ၸႂ်ၼမ်တႄႉတႄႉ တေၵႂႃႇႁႃလႄႇၼွၼ်းၸွမ်းၵူၼ်းယိင်း မိူင်းၼိုင်ႈယဝ်ႉမိူင်းၼိုင်ႈယူႇ ႁဵတ်းၸိူင်ႉၼၼ်။ ၵူၺ်းၵႃႈဝႃႈ ဢၼ်ပဵၼ်ၸဝ်ႈယိင်းၼၼ်ႇထရႃႇမူဝ်းၼၼ်ႉ ဢမ်ႇယုမ်ႇ။ ၵူၺ်းၵႃႈ ဢၼ်ပဵၼ်ၼၢင်းၸႂ်ႉလၢတ်ႈဝႃႈ ပေႃးဝႃႈၸဝ်ႈယိင်းဢမ်ႇယုမ်ႇၵေႃႈ ယွၼ်းၼွၼ်းမွၼ်ၶႅၼ်ၽၢႆႇၶႂႃမၼ်းတူၺ်းလူး။ ပေႃးဝႃႈမၼ်းႁၵ်ႉတႄႉ ပေႃးဝႃႈၼႆၸိုင် တေပၼ်ၼွၼ်းမွၼ်ၽၢႆႇၶႂႃ။ ၵူၺ်းၵႃႈ ပေႃးပဵၼ်ၵူၼ်းယိင်း တီႈဢၼ်မၼ်းၵႆႉလႄႇႁႃလႄႈ ဝူၼ်ႉပဵၼ်ၼွႆႉၼၼ်ႉၵေႃႈ တေပၼ်ၼွၼ်းမွၼ်ၽၢႆႇသၢႆႉ ၵႃႈၼၼ်ႉၼိုင်ႈၵူၺ်း။ လႄႈ မိူဝ်ႈယၢမ်းၼင်ႇၼၼ်ၵေႃႈ ၸင်ႇႁဵတ်းႁႂ်ႈဢၼ်ပဵၼ်ၸဝ်ႈယိင်းၼၼ်ႇထရႃႇမူဝ်းၼၼ်ႉ ၸင်ႇလႆႈတႅပ်းတတ်းသိၼ်ၸႂ်ဝႃႈ တေယွၼ်းမွၼ်တူၺ်းၽၢႆႇၶႂႃ ၸွမ်းၼင်ႇၼၢင်းၸႂ်ႉၵေႃႉၼၼ်ႉလၢတ်ႈ။ ၼႂ်းၶမ်ႈၶိုၼ်းၼႆႉၵေႃႈ သီႇရိၼၼ်ႇထၵေႃႈ ၸင်ႇလႆႈဢွၵ်ႇၶၢဝ်းတၢင်းမႃးႁႃ ၸဝ်ႈယိင်းၼၼ်ႇထရႃႇမူဝ်း ၸွမ်းၼင်ႇၵူႈၶမ်ႈ။ ၵူၺ်းၵႃႈ ၼႂ်းၶမ်ႈၶိုၼ်းၼႆႉ ဢၼ်ပဵၼ်သီႇရိၼၼ်ႇထၵေႃႈ ၸင်ႇလႆႈႁၼ် ဢတိတ်ႈၼိမိတ်ႈ ဢၼ်ပႅၵ်ႇပိူင်ႈၼႃႇ ၵွပ်ႈပိူဝ်ႈမၼ်းလႆႈႁၼ်ဝႃႈ မႅၼ်ႈၽွင်းမိူဝ်ႈဢၼ်ၼူတိုၵ်ႉလမ်းၶူပ်းမႅဝ်းၶိုၼ်း လႄႈ မႃးႁၼ်ၶဵတ်ႇတူဝ်ၼိုင်ႈ တိုၵ်ႉဢူမ်ၵိၼ်ငူးဝႆႉယူႇသေ လႄႈ ၼႆႉၵေႃႈပဵၼ်ဢတိတ်ႈၼိမိတ်ႈဝႃႈ ဢဵၼ်ႁႅင်းၶွင်လႄႈ ၵျူဝ်ႇၸတႃႇၸဝ်ႈၸၢႆးသီႇရိၼၼ်ႇထၼၼ်ႉ တိုၵ်ႉတေဢူၼ်ႈလူင်းၼႆသေ ၵူၺ်းၵႃႈ သီႇရိၼၼ်ႇထၼႆႉ ဢမ်ႇယုမ်ႇသင်သေ ၸင်ႇလႆႈတႅပ်းတတ်းသိၼ်ၸႂ် တိုဝ်ႉတၼ်း ပုၼ်ႈတႃႇတေမိူဝ်းႁႃ ဢၼ်ပဵၼ်ၸဝ်ႈယိင်းၼၼ်ႇထရႃႇမူဝ်းသေ လႄႈ မိူဝ်ႈယၢမ်းၼင်ႇၼၼ်ၵေႃႈ ဢၼ်ပဵၼ်ၸဝ်ႈယိင်းၼၼ်ႇထရႃႇမူဝ်းၵေႃႈ ၸင်ႇလႆႈတိုၼ်ႇၶိုၼ်ႈမႃးသေ ၸင်ႇလႆႈယွၼ်းၼွၼ်းမွၼ်ၶႅၼ်ၽၢႆႇၶႂႃၶွင်ၸဝ်ႈၸၢႆးသီႇရိၼၼ်ႇထသေ ၵူၺ်းၵႃႈ ၸဝ်ႈၸၢႆးၵေႃႈ ၶတ်းၸႂ်သပ်းလႅင်းၼႄဝႃႈ သင်ၸိူင်ႉသူမွၼ်ၽၢႆႇၶႂႃႁဝ်း ပေႃးဝႃႈၼႆၸိုင် တေႁဵတ်းႁႂ်ႈၵျူဝ်ႇႁဝ်းဢူၼ်ႈလႄႈ ဢဵၼ်ႁႅင်းႁဝ်းၵေႃႈ တေယုပ်ႈယွမ်းလူင်း။ ၵူၺ်းၵႃႈ ဢၼ်ပဵၼ်ၸဝ်ႈယိင်းၼၼ်ႇထရႃႇမူဝ်းၼၼ်ႉ ဢမ်ႇယွမ်းလႃးလႃး လႄႈ ထိုင်ၵမ်းလိုၼ်းသုတ်း လူၺ်ႈတီႈတၢင်းႁၵ်ႉဢၼ်မီးတေႃႇၵေႃႉပဵၼ်ၸဝ်ႈယိင်းၼၼ်ႇထရႃႇမူဝ်းၼၼ်ႉသေ ဢၼ်ပဵၼ်သီႇရိၼၼ်ႇထၵေႃႈ ၸင်ႇလႆႈတႅပ်းတတ်းသိၼ်ၸႂ် ပၼ်ႁႂ်ႈဢၼ်ပဵၼ်ၸဝ်ႈယိင်းၼၼ်ႇထရႃႇမူဝ်းၼၼ်ႉ လႆႈၼွၼ်းမွၼ်ၶႅၼ်ၽၢႆႇၶႂႃ လႄႈ ၵမ်းလိုၼ်းသုတ်းၵေႃႈ ထိုင်တီႈဢၼ်ပဵၼ်ၸဝ်ႈယိင်းၼၼ်ႇထရႃႇမူဝ်းၵေႃႈ ၸင်ႇလႆႈယုမ်ႇယမ်ဝႃႈ သီႇရိၼၼ်ႇထၼၼ်ႉ ႁၵ်ႉတေႃႇၼိူဝ်မၼ်းၼၢင်းတႄႉၼႆသေ ၵူၺ်းၵႃႈ မိူဝ်ႈၽွင်းဢၼ်ၸဝ်ႈယိင်းၼၼ်ႇထရႃႇမူဝ်း လႆႈၼွၼ်းလပ်းၵႂႃႇၼၼ်ႉၵေႃႈ ၸင်ႇလႆႈၼွၼ်းၽၼ်ႁၼ်ႁၢႆႉဝႃႈ မီးယိင်းထဝ်ႈၵေႃႉၼိုင်ႈ တိုၵ်ႉယိပ်းမိတ်ႈဢွၼ်ႇလႅမ်ႈၼိုင်ႈၵူၺ်းသေ ၸင်ႇလႆႈလမ်းတႅင်း ဢၼ်ပဵၼ်ၸၢင်ႉလူင်တူဝ်ၼိုင်ႈ လူၺ်ႈတီႈမၼ်းဢမ်ႇတွပ်ႇထဵင်သင်။ လိုၼ်းသုတ်း ဢၼ်ပဵၼ်ၸၢင်ႉတူဝ်ၼၼ်ႉၵေႃႈ ၺႃးတႅင်းသမ်ႉပေႃးတၢႆ။ လႄႈ မိူဝ်ႈဢၼ်ထိုင်ၶၢဝ်းယၢမ်းၵၢင်ၼႂ် ဢၼ်ပဵၼ်ၸဝ်ႈယိင်းၼၼ်ႇထရႃႇမူဝ်းၵေႃႈ ၸင်ႇလႆႈမႆႈၸႂ်တေႃႇၼိူဝ် ဢၼ်ပဵၼ်သီႇရိၼၼ်ႇထ ယွၼ်းႁႂ်ႈယူႇတီႈၼႆႈ 2-3 ဝၼ်း ယႃႇႁိပ်ႈဢွၵ်ႇၶၢဝ်းတၢင်း။ ၵူၺ်းၵႃႈ သီႇရိၼၼ်ႇထလၢတ်ႈဝႃႈ ဢၼ်ၼႆႉပဵၼ်သရေႇၼႃႈတႃၶွင်ၸဝ်ႈယိင်းၼၼ်ႇထရႃႇမူဝ်း ဢမ်ႇၶႂ်ႈပဵၼ်ၵႂၢမ်းသႄႉၼႄးတႃႇၵူၼ်းတင်းၼမ်။ ပေႃးလႆႈယူႇႁူမ်ႈၵၼ်ၵေႃႈ တေဢဝ်ၶူဝ်းငိုၼ်းၶူဝ်းၶမ်း မႃးတွင်ႈယွၼ်းဢဝ်လီလီ ႁႂ်ႈၵိုင်ႇလႅပ်ႈသရေႇၼႃႈတႃၼႆသေ ၼႂ်းၶၢဝ်းယၢမ်းၼၼ်ႉၵေႃႈ သီႇရိၼၼ်ႇထၵေႃႈ ၸင်ႇလႆႈဢဝ်ဝၢႆမၼ်းမႃးၽတ်ႉသႂ်ႇတီႈၼမ်ႉသေ ပုၼ်ႈတႃႇတေႁွင်ႉဢဝ် ဢၼ်ပဵၼ်ၸဝ်ႈၼၵႃးသုဝၼ်ႇၼမူႇလိၵႃႇ ပုၼ်ႈတႃႇတေမႃးႁပ်ႉဢဝ်မၼ်းပွၵ်ႈမိူဝ်းၶိုၼ်း။ ၵူၺ်းၵႃႈ ပွၵ်ႈၼႆႉ ဢၼ်ပဵၼ်ၸဝ်ႈၼၵႃးသုဝၼ်ႇၼမူႇလိၵႃႇ ႁၼ်ဝႃႈ ပဵၼ်လွင်ႈဢမ်ႇလီတႄႉတႄႉ ၵွပ်ႈပိူဝ်ႈမီးဢတိတ်ႈၼိမိတ်ႈပေႃႇမႃးလၢႆဢၼ် တုၵ်းယွၼ်းႁႂ်ႈဢၼ်ပဵၼ်ၸဝ်ႈၸၢႆးသီႇရိၼၼ်ႇထၼၼ်ႉ ယူႇတီႈၼႂ်းသူပ်းမၼ်းသေ ပုၼ်ႈတႃႇတေဢွၵ်ႇၶၢဝ်းတၢင်း ၼင်ႇႁိုဝ်တေလွတ်ႈၽေး။ ၵူၺ်းၵႃႈ သီႇရိၼၼ်ႇထၼႆႉ ယုမ်ႇယမ်ဢဵၼ်ႁႅင်းတူဝ်ၸဝ်ႈၵဝ်ႇၼႃႇ ၸင်ႇလၢတ်ႈဝႃႈ ယႃႇပေမႆႈၸႂ် ႁဝ်းမီးၼမ်ႉၵတ်ႉၵႅတ်ႇၶႄတူဝ်ယူႇၼႆသေ ၸင်ႇလႆႈတႅပ်းတတ်းသိၼ်ၸႂ် ၶီႇလင်ၸဝ်ႈၼၵႃးသုဝၼ်ႇၼမူႇလိၵႃႇသေ ပွၵ်ႈမိူဝ်းၶိုၼ်း။ ၵူၺ်းၵႃႈ လူၺ်ႈတီႈၵျူဝ်ႇၸႃႇတႃႇၶွင်ၸဝ်ႈၸၢႆး ဢူၼ်ႈဢွၼ်ႇလူင်းယဝ်ႉသေ ၸင်ႇႁဵတ်းႁႂ်ႈဢၼ်ပဵၼ်တူဝ်သတ်းႁုၵ်ႉႁၢႆႉ တီႈၼႂ်းၼမ်ႉတင်းလၢႆ ဢမ်ႇသၢင်ႈၵိၼ်သေ လႄႈ ၵမ်းၼၼ်ႉ ၶဝ်ၵေႃႈၸင်ႇလႆႈဢွၼ်ၵၼ် ပုၼ်ႈတႃႇတေႁိုၼ်ၶဝ်ႈၵႂႃႇသေ ပုၼ်ႈတႃႇတေႁဵတ်းႁၢႆႉ ဢၼ်ပဵၼ်ၸဝ်ႈၸၢႆးသီႇရိၼၼ်ႇထၼၼ်ႉသေ ၵူၺ်းၵႃႈဝႃႈ ၵၢမ်ႇလီ ဢၼ်ပဵၼ်ၸဝ်ႈၸၢႆးသီႇရိၼၼ်ႇထၼၼ်ႉၵေႃႈ ပိူဝ်ႈဝႃႈမီးၸိူၵ်ႈဝၢႆႇၵႄႈၶႅၼ်ႇ လႄႈ လၢပ်ႇၵႄႈၶႅၼ်ႇ ၵႅတ်ႇၶႄတူဝ် လႄႈ ႁေႃႈလိုပ်ႈဢၼ်ပဵၼ်တူဝ်သတ်းၸိူဝ်းၼႆႉၵႂႃႇႁၢင်ႇၵႆမၼ်း။ ၵူၺ်းၵႃႈ ၼႂ်းၶၢဝ်းယၢမ်းၼၼ်ႉ သမ်ႉမီးၼၵႃးဢၼ်ႁုၵ်ႉႁၢႆႉသေ ပုၼ်ႈတႃႇတေၶႂ်ႈႁႅမ်ပႅတ်ႈ ဢၼ်ပဵၼ်သီႇရိၼၼ်ႇထၼၼ်ႉ။ ၼၵႃးတူဝ်ၼႆႉ ၸင်ႇလႆႈမီးၸိုဝ်ႈဝႃႈ သုထသၼ ၼၶရၢတ်ႈၼႆသေ ၽွမ်ႉတင်းလုၵ်ႈၼွင်ႉမၼ်းသွင်တူဝ် ၸင်ႇလႆႈဢွၼ်ၵၼ်ၶဝ်ႈမႃးၶေႉၶဵင်ႇ ၸဝ်ႈၸၢႆးသီႇရိၼၼ်ႇထၼႆႉၵမ်းလဵဝ်သေ ၵူၺ်းၵႃႈဝႃႈ မႅၼ်ႈၽွင်းတိုၵ်ႉၶေႉၶဵင်ႇၵၼ်ယူႇၼၼ်ႉသမ်ႉ ဢၼ်ပဵၼ်ၸိူၵ်ႈဝၢႆႇလႄႈ လၢပ်ႇၵႄႈၶႅၼ်ႇၶွင်သီႇရိၼၼ်ႇထၵေႃႈ ၸင်ႇလႆႈဝိၼ်ပွၵ်ႈမိူဝ်းၶိုၼ်းတီႈမိူင်းၸေႇတုတရၼၶွၼ်းသေ ၼႂ်းၶၢဝ်းယၢမ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈၼၵႃး သုမၼမုရိၵႃႇၵေႃႈ ၸင်ႇလႆႈပၼ်တၢင်းႁၼ်ထိုင်ဝႃႈ ႁႂ်ႈၸဝ်ႈၸၢႆးသီႇရိၼၼ်ႇထၼၼ်ႉ ၶဝ်ႈၵႂႃႇယူႇတီႈၼႂ်းသူပ်းမၼ်းသေၵွၼ်ႇ ပုၼ်ႈတႃႇတေဢွၵ်ႇၶၢဝ်းတၢင်းႁႂ်ႈလွတ်ႈၽေး တႄႉသမ်ႉဝႃႈ တေၺႃးၵွင်ႉၼၵႃးၼႆႉၸပ်းတူဝ်ယူႇသေတႃႉၵေႃႈ တေဢမ်ႇထိုင်တၢႆ။ ၼႂ်းၶၢဝ်းယၢမ်းၼၼ်ႉၵေႃႈ ပုၼ်ႈတႃႇလွင်ႈလွတ်ႈၽေး သီႇရိၼၼ်ႇထၵေႃႈ ၸင်ႇလႆႈၶဝ်ႈၵႂႃႇယူႇတီႈၼႂ်းသူပ်းၼၵႃး သုမၼမုရိၵႃႇသေ လႄႈ ၵမ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈၼၵႃးတင်းသၢမ်ၵေႃႈ ၸင်ႇလႆႈၶေႉၶဵင်ႇၵၼ် ထိုင်တီႈဢၼ်ပဵၼ် သုမၼမုရိၵႃႇၵေႃႈ ၸင်ႇလႆႈႁပ်ႉလွင်ႈတၢင်းၸဵပ်းဝႃႇတႄႉတႄႉဝႃႈဝႃႈသေ လိုၼ်းသုတ်းၵေႃႈ ၸင်ႇလႆႈဢွၼ်ဢဝ်ဢၼ်ပဵၼ် သီႇရိၼၼ်ႇထ ပွၵ်ႈမိူဝ်းထိုင်ၶိုၼ်းတီႈမိူင်းၸေႇတုတရၼၶွၼ်းသေ တင်းသွင်ၼႆႉ လႆႈႁပ်ႉလွင်ႈတၢင်းၸဵပ်းဝႃႇတႄႉတႄႉဝႃႈဝႃႈ ၶႃတင်းသွင်ၼႆႉ ဢမ်ႇမီးဢဵၼ်ႁႅင်းတႃႇတေပွၵ်ႈမိူဝ်းထိုင်ၶိုၼ်းတီႈၼႂ်းမိူင်း။ ၼႂ်းၶၢဝ်းယၢမ်းၼၼ်ႉၵေႃႈ ၸဝ်ႈၼိူဝ်ႁူဝ် ၽြႃးဝၼ်ႇၼသၵရၢတ်ႈၵေႃႈ ၵွပ်ႈပိူဝ်ႈဝႃႈ ဢမ်ႇႁၼ်လုၵ်ႈၸၢႆးမႃးၶဝ်ႈထူပ်းလၢႆဝၼ်းယဝ်ႉသေ ပဵၼ်ဢၼ်မႆႈၸႂ်လႄႈၵႂႃႇတူၺ်း။ ၵူၺ်းၵႃႈ မိူဝ်ႈလႆႈၵႂႃႇထိုင် ၸင်ႇလႆႈႁၼ်ၸိူၵ်ႈဝၢႆႇလႄႈ လၢပ်ႇၵႄႈၶႅၼ်ႇ ဢၼ်တိုၵ်ႉၵူဝ်ႈလိူတ်ႈဝႆႉယူႇၼၼ်ႉသေ ထိုင်တီႈဢၼ်ပဵၼ်ၸဝ်ႈၼိူဝ်ႁူဝ် ဝၼ်ႇၼသၵရၢတ်ႈၵေႃႈ ၸင်ႇလႆႈပဵၼ်လွင်ႈမႆႈၸႂ် ပုၼ်ႈတႃႇလုၵ်ႈမၼ်းသေ ၸင်ႇလႆႈႁႂ်ႈၵူၼ်းတင်းၼမ် ဢွၼ်ၵၼ်ၸွမ်းသွၵ်ႈႁႃ ဢၼ်ပဵၼ်လုၵ်ႈၸၢႆးမၼ်း လႄႈ လိုၼ်းသုတ်းၵေႃႈ ၸင်ႇလႆႈမႃးႁၼ်လုၵ်ႈၸၢႆး ဢၼ်ႁပ်ႉတၢင်းၸဵပ်းဝႃႇသေ လိုမ်းတူဝ်ဝႆႉယူႇတီႈႁိမ်းၽင်ႇပၢင်ႇလၢႆႇ။ ၵမ်းၼၼ်ႉၵေႃႈ ၸင်ႇလႆႈဢဝ်ဢၼ်ပဵၼ်လုၵ်ႈၸၢႆးၼႆႉ ပွၵ်ႈမိူဝ်းယူတ်းယႃတူဝ်ဝႆႉသေ ၸင်ႇလႆႈၵႂႃႇထၢမ်ထိုင်လွင်ႈတၢင်း တီႈၸဝ်ႈၼၵႃး သုဝၼ်ႇၼမုရိၵႃႇၼၶရၢတ်ႈသေ လႄႈ ၵွပ်ႈပိူဝ်ႈလွင်ႈၸဵပ်းၸႂ် ဢၼ်မီးယူႇတီႈၼႂ်းၸႂ် ဢၼ်ပဵၼ်ၽြႃးဝၼ်ႇၼသၵရၢတ်ႈ လႄႈတင်း ၸဝ်ႈၼၵႃး သုဝၼ်ႇၼမုရိၵႃႇၵေႃႈ ၸင်ႇလႆႈဢွၼ်ၵၼ်ၵႂႃႇတီႈပၢင်ႇလၢႆႇသေ ဢၼ်ပဵၼ်ၽြႃးဝၼ်ႇၼသၵရၢတ်ႈၵေႃႈ ၸင်ႇလႆႈဢဝ်ဝၢႆႇၵႄႈၶႅၼ်ႇ ၵႂႃႇၽတ်းၼမ်ႉပၢင်ႇလၢႆႇသေ ႁွင်ႉဢၼ်ပဵၼ်သတ်းတင်းလၢႆ မႃးၶိုၼ်ႈပၢင်ၵုမ် လႄႈ ၵမ်းၼၼ်ႉၵေႃႈ ၸင်ႇလႆႈပၼ်တၢမ်ႇတၢင်းၽိတ်း ၶွင်တူဝ်သတ်းႁုၵ်ႉႁၢႆႉ ဢၼ်ႁတ်းႁဵတ်းတေႃႇလုၵ်ႈၸၢႆးမၼ်းၼႆသေ လႄႈ ၼႂ်းၶၢဝ်းယၢမ်းၼၼ်ႉၵေႃႈ ၸင်ႇႁႂ်ႈသတ်းတင်းလၢႆ လႆႈႁဵတ်းပၼ်ႁုၼ်ႇႁၢင်ႈ ပုၼ်ႈတႃႇၽြႃး သုဝၼ်ႇၼမုရိၵႃႇၼၶရၢတ်ႈ တီႈၼႂ်းၵၢင်ပၢင်ႇလၢႆႇ ႁႂ်ႈပဵၼ်တီႈမၢႆတွင်း ပဵၼ်ၼၵႃးဢၼ်ႁတ်းႁၢၼ်ၼႆသေ လႄႈ ပုၼ်ႈတႃႇသီႇရိၼၼ်ႇထတႄႉ ၵွပ်ႈပိူဝ်ႈဝႃႈ လႆႈတိုၼ်ႇႁူႉတူဝ်ၶိုၼ်ႈမႃးၶိုၼ်းသေ တူဝ်ၸဝ်ႈၵဝ်ႇ လႆႈႁပ်ႉလွင်ႈတၢင်းၸဵပ်းဝၢတ်ႇဝႆႉယူႇသေ ၵူၺ်းၵႃႈ လွင်ႈတၢင်းၸဵပ်းဢၼ်မီးယူႇတီႈၼႂ်းၸႂ်ၼၼ်ႉတႄႉ ၵွပ်ႈပိူဝ်ႈဝႃႈ ၸႂ်ထိုင်ဢၼ်ပဵၼ်ၵေႃႉႁၵ်ႉ ဢၼ်ယူႇတီႈမိူင်း မေႇၶႃႇဝတီႇၼၼ်ႉသေ ၼႂ်းၶၢဝ်းယၢမ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈၸၢႆးၵေႃႈ ၸင်ႇလႆႈသူင်ႇၶၢဝ်ႇဢၼ်ၼႆႉ ၵႂႃႇၸွမ်းၼူၵ်ႉၶဵဝ် ႁႂ်ႈၵႂႃႇလၢတ်ႈထိုင်တီႈၸဝ်ႈယိင်း ၼၼ်ႇထရႃႇမူဝ်းသေ မိူဝ်ႈဢၼ်ၸဝ်ႈယိင်းလႆႈႁူႉၶၢဝ်ႇၵေႃႈ ၸင်ႇလႆႈသူင်ႇၶေႃႈၵႂၢမ်း ၽၢၵ်ႇၵႂႃႇၶိုၼ်းတီႈၼူၵ်ႉၶဵဝ်တူဝ်ၼႆႉသေ ႁႂ်ႈမိူဝ်းသူင်ႇလၢတ်ႈပၼ်တီႈၸဝ်ႈၸၢႆး သီႇရိၼၼ်ႇထၶိုၼ်းၼႆသေ လႄႈ ၵမ်းၼၼ်ႉၵေႃႈ ဢၼ်ပဵၼ်ၼူၵ်ႉၶဵဝ်တူဝ်ၼႆႉၵေႃႈ ၸင်ႇလႆႈႁပ်ႉဢဝ်ၶေႃႈၵႂၢမ်းႁၵ်ႉတင်းသွင်ၵေႃႉသေ ဝိၼ်ၵႂႃႇဝိၼ်မႃး ႁဵတ်းၸိူင်ႉၼၼ်ယူႇတႃႇသေႇ။ ၵူၺ်းၵႃႈ မီးယူႇဝၼ်းၼိုင်ႈ ဢၼ်ပဵၼ်ၼူၵ်ႉၶဵဝ်တူဝ်ၼႆႉၵေႃႈ ၸင်ႇလႆႈဢိမ်ႇမိူဝ်ႇလွင်ႈဝိၼ်ၵႂႃႇဝိၼ်မႃးသေ ႁိုဝ်ဢူၼ်ႈၼႃႇယဝ်ႉ ၸင်ႇလႆႈတႅပ်းတတ်းသဵၼ်ႈၸႂ်လၢတ်ႈဢွၵ်ႇမႃးလွင်ႈဢမ်ႇလီ ၸင်ႇလႆႈမႃးလၢတ်ႈၼႄၸဝ်ႈၸၢႆးသီႇရိၼၼ်ႇထဝႃႈ ဢၼ်ပဵၼ်ၸဝ်ႈယိင်းၼၼ်ႇထရႃႇမူဝ်းၼၼ်ႉ လႆႈသဵင်ႈၸႂ်တၢႆၵႂႃႇပႅတ်ႈယဝ်ႉသေ ဢမ်ႇမီးတီႈၼႂ်းမိူင်းၵူၼ်းယဝ်ႉ။ ထိုင်တီႈႁဵတ်းႁႂ်ႈဢၼ်ပဵၼ်သီႇရိၼၼ်ႇထၼၼ်ႉ ယွမ်းႁပ်ႉလွင်ႈတႄႉဢမ်ႇလႆႈသေ ၵမ်းၼၼ်ႉၵေႃႈ ၸင်ႇႁဵတ်းႁႂ်ႈမၼ်းလႆႈတိူဝ်ႉၸႂ်ႁွင်ႉႁႆႈသေ ၸင်ႇလႆႈၵၼ်ႈၼမ်ႉတႃယူႇႁဵတ်းၸိူင်ႉၼၼ်တိၵ်းတိၵ်း လႄႈ ၵမ်းၼၼ်ႉၵေႃႈ ထိုင်တွၼ်ႈလိုၼ်းသုတ်း ဢၼ်ပဵၼ်သီႇရိၼၼ်ႇထၵေႃႈ ၸင်ႇလႆႈတိူဝ်ႉၸႂ်ၸွမ်းၵေႃႉဢၼ်ပဵၼ်ၵေႃႉႁၵ်ႉၼၼ်ႉသေ ၸင်ႇလႆႈသဵင်ႈၸႂ်တၢႆၵႂႃႇပႅတ်ႈ။ မိူဝ်ႈၼူၵ်ႉၶဵဝ်တူဝ်ၼႆႉ လႆႈႁၼ်ၸိူင်ႉၼၼ် ႁၼ်ဝႃႈဢၼ်ပဵၼ်ပေႃႈလဵင်ႉၸဝ်ႈၵဝ်ႇလႆႈတၢႆၵႂႃႇၼၼ်ႉၵေႃႈ မၼ်းၸင်ႇလႆႈႁူႉၶိုၼ်းတၢင်းၽိတ်း ၵူၺ်းၵႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ် သမ်ႉဝိၼ်ပွၵ်ႈၵႂႃႇၶိုၼ်းတီႈမိူင်းမေႇၶႃႇဝတီႇသေ မိူဝ်းလၢတ်ႈထိုင်ၸဝ်ႈယိင်းၼၼ်ႇထရႃႇမူဝ်းဝႃႈ ဢၼ်ပဵၼ်သီႇရိၼၼ်ႇထၼၼ်ႉ လႆႈသဵင်ႈၸႂ်တၢႆၵႂႃႇပႅတ်ႈယဝ်ႉၼႆသေ လႄႈ ၵမ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈယိင်းၼၼ်ႇထရႃႇမူဝ်းၵေႃႈ ၸင်ႇလႆႈတိူဝ်ႉၸႂ်သေ လႆႈတၢႆၵႂႃႇ။ ၵမ်းၼၼ်ႉၵေႃႈ ဢၼ်ပဵၼ်တင်းသွင်မိူင်းၵေႃႈ ၸင်ႇလႆႈဢွၼ်ၵၼ်တိူဝ်ႉၸႂ်ၸွမ်းတင်းသွင်ၼႆႉ တႄႉတႄႉဝႃႈဝႃႈသေ ၸင်ႇလႆႈဢွၼ်ၵၼ်ႁွင်ႉႁႆႈယူႇႁဵတ်းၸိူင်ႉၼၼ်။ လႄႈၶၢဝ်ႇဢၼ်ၼႆႉၵေႃႈ ၸင်ႇလႆႈတုမ်ႉယွၼ်ႈၵႂႃႇထိုင်တီႈၸဝ်ႈၶုၼ်ဢိၼ်း။ လႄႈမိူဝ်ႈၽွင်းဢၼ်ၸဝ်ႈၶုၼ်ဢိၼ်းလႆႈႁူႉငိၼ်းၶၢဝ်ႇဝႃႈ ဢၼ်ပဵၼ်လၢၼ်တူဝ်ၸဝ်ႈၵဝ်ႇလႆႈတၢႆၵႂႃႇ ၸွမ်းလူၺ်ႈလွင်ႈထၢင်ႇၽိတ်းထၢင်ႇပိူင်ႈၼႆသေ ၵမ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈၶုၼ်ဢိၼ်းၵေႃႈ ပွမ်တူဝ်လူင်းမႃးတီႈမိူင်းၵူၼ်း ၸင်ႇလႆႈပွမ်တူဝ်ႁဵတ်းပဵၼ်ၸၢႆးၵေႃႉၼိုင်ႈ လၢတ်ႈဝႃႈပဵၼ်မေႃယႃၵႄႈၶႅၼ်ႇသေ ယူတ်းယႃပၼ်ၸဝ်ႈၸၢႆးသီႇရိၼၼ်ႇထ ႁူႉတူဝ်ၶိုၼ်ႈမႃးၶိုၼ်းယဝ်ႉ လႄႈၸင်ႇလႆႈဝိၼ်ၵႂႃႇၶိုၼ်ႈထိုင်ၶိုၼ်းတီႈမိူင်း မေႇၶႃႇဝတီႇၼၶွၼ်းသေ ၸင်ႇလႆႈမိူဝ်းယူတ်းယႃပၼ်ၸဝ်ႈယိင်းၼၼ်ႇထရႃႇမေႃး ႁႂ်ႈႁၢႆလီၶိုၼ်းသေ သူင်ႇၶၢဝ်ႇလၢတ်ႈဝႃႈ ဢၼ်ပဵၼ်ၸဝ်ႈၸၢႆးသီႇရိၼၼ်ႇထ ဢမ်ႇပႆႇတၢႆ ယင်းတိုၵ်ႉမီးသၢႆၸႂ်ယူႇ ၶႅၼ်းတေႃႈယဵၼ်းပႂ်ႉထႅင်ႈဢိတ်းၼိုင်ႈၼႆသေ လႄႈမိူဝ်ႈၽွင်းဢၼ်ၸဝ်ႈၸၢႆးသီႇရိၼၼ်ႇထ လႆႈႁူႉတူဝ်ၶိုၼ်ႈမႃးၶိုၼ်းယဝ်ႉၵေႃႈ ၸင်ႇလႆႈလၢတ်ႈၼႄၵေႃႉပဵၼ်ပေႃႈ ႁႂ်ႈႁၢင်ႈႁႅၼ်းဢဝ်ၶူဝ်းငိုၼ်းၶူဝ်းၶမ်း ပုၼ်ႈတႃႇတေမိူဝ်းတမ်း ယိုၼ်ႈတွင်ႈထၢမ်ဢဝ် ဢၼ်ပဵၼ်ၸဝ်ႈယိင်းၼၼ်ႇထရႃႇမေႃး တီႈမိူင်းမေႇၶႃႇဝတီႇၼၼ်ႉၼႆသေ လႄႈမိူဝ်ႈၽွင်းဢၼ်ၸဝ်ႈၼိူဝ်ႁူဝ် လႆႈႁၼ်ၸိူင်ႉၼင်ႇၼၼ်ယဝ်ႉၵေႃႈ ၸင်ႇလႆႈယွင်ႈဢၢမ်းၼႃႇ မိူဝ်ႈမီးၸဝ်ႈၸၢႆးပႅၵ်ႇပိူင်ႈ တၢင်ႇဝၢၼ်ႈတၢင်ႇမိူင်း မႃးတွင်ႈယွၼ်းဢဝ် ဢၼ်ပဵၼ်လုၵ်ႈသၢဝ်မၼ်း။ ၵူၺ်းၵႃႈမၼ်းၵေႃႈ ဢမ်ႇလႆႈၶတ်းၶႂၢင်သင်သေ ၸင်ႇလႆႈယုၵ်ႉဢဝ် ဢၼ်ပဵၼ်ၸဝ်ႈယိင်းၼၼ်ႇထရႃႇမေႃးၼၼ်ႉ မွပ်ႈဢၢပ်ႈပၼ်သီႇရိၼၼ်ႇထသေ ၸင်ႇလႆႈႁဵတ်းပွႆးပၢင်ၶႅၵ်ႇပၼ်တင်းသွင်ၼႆႉ ၵိုၼ်းတႄႉၵိုၼ်းဝႃႈ။ လႄႈဢၼ်ပဵၼ်သီႇရိၼၼ်ႇထ လႄႈတင်းၼၼ်ႇထရႃႇမေႃးၵေႃႈ ၸင်ႇလႆႈႁူမ်ႈယူႇၵိၼ်ၸွမ်းၵၼ်သေ မူၼ်ႈမူၼ်ႈသိူဝ်းသိူဝ်းၵႂႃႇ တေႃႇၸူဝ်ႈသုတ်းပၢၼ်ယူႇယဝ်ႉ။ လႄႈၼႆႉၵေႃႈ ပဵၼ်ဢပုမ်ႇသီႇရိၼၼ်ႇထ တီႈဢၼ်ၶႃႈလႆႈဢဝ်မႃးပိၼ်ႇသေ ၶႆႈၼႄၽူႈပၼ်ႁႅင်းႁဝ်းၶဝ် ၼႂ်းဝၼ်းမိူဝ်ႈၼႆႉၼၼ်ႉၶႃႈဢေႃႈ။ သင်ၸိူင်ႉၶႃႈဢဝ်ပိၼ်ႇၶႆႈၵႂႃႇသေ မီးတီႈၽိတ်းတီႈပိူင်ႈလႄႈ မီးတီႈတူၵ်းႁူင်တူၵ်းႁၢႆၵႂႃႇၼႆၵေႃႈ ၶႅၼ်းတေႃႈဝၢင်းၶႂၢင်းပၼ်ၶႃႈ ယႃႇၼမ်သေၵမ်းၶႃႈၵူႈၵေႃႉ။ ထူပ်းၵၼ်တီႈၼႂ်းဢပုမ်ႇမႂ်ႇတၢင်းၼႃႈၶႃႈ။ ၽူႈပိၼ်ႇၶႆႈဢပုမ်ႇ ၶႃႈႁဝ်း ၸၢႆးၼၼ်ႇတႃႇ ဝၢၼ်ႈၸိင်းၶႃႈဢေႃႈ။ မႂ်ႇသုင်ၶႃႈ။